ႁဵတ်းၼၼ်သေ မၼ်းၸၢႆးၵေႃႈ ဝူၼ်ႉသင်မႃးသင်ၵေႃႈ ၸင်ႇလႆႈမႃးၼင်ႈလူင်းတီႈၼႆႈၵေႃႈ မႃးပႃးတူၺ်းၽႅၼ်ႇလိၼ်ဝႆဢေႃႈၼႃႇ မၼ်းၸၢႆးၵေႃႈ။ ၽႅၼ်ႇလိၼ်ၼႆႉၵေႃႈ ၶႂ်ႈဝႆၵႅမ်ႈဝႆႉၼႆမႃး။ ယင်းၼၼ်ၵူၺ်းၼင်ႇၵဝ်ႇ ၼၢင်းသိူဝ်းမၼ်းၵေႃႈ ၸင်ႇလႆႈမႃးငွၵ်ႈတူၺ်းသေ ၶဝ်တေၼွၼ်းတၢင်းၼွၵ်ႈၼႆႉတႄႉႁႃႉၼႆမႃး။ ႁဵတ်းသင်ဢီႈ ၶဝ်ဢမ်ႇၶဝ်ႈမိူဝ်းၸူးႁဝ်းၼႆမႃး ၶဝ်တူၺ်းၶဝ်ႈၽႅၼ်ႇလိၼ်ဝႆႁႃႉတေႃႈ။ ၵူၺ်းၵႃႈ ၸိူင်ႉႁိုဝ်ၵေႃႈယဝ်ႉ လွင်ႈတၢင်းလဝ်ႈၼႆႉတႄႉ ဝႆႉပၼ်ၶဝ်လုမ်းလုမ်းႁဵဝ်ႈဝႃႈ။ ႁဵတ်းၼၼ်သေ မၼ်းၼၢင်းၵေႃႈ ၸင်ႇလႆႈၶဝ်ႈမိူဝ်းၶိုၼ်းတီႈၼႂ်းၶွင်ႉၼၼ်ႉယူႇယဝ်ႉ။ ယၢမ်းၼၼ်ႉ တွၼ်ႈတႃႇမၼ်းၸၢႆးၵေႃႈ ၸင်ႇလႆႈဝၢႆႇတူၺ်းမေးၼၢင်းမၼ်းသေ မႃးတႅမ်ႈႁႃတူၺ်းၼႂ်းၵူးၵိူဝ်ႇၼႆႉသေ လၢတ်ႈဝႃႈ လွၵ်းလၢႆးဝၼ်းမေး ၽွင်းယၢမ်းမေးၸႂ်လမ်ၼႆႉ တေလႆႈႁဵတ်းၸိူင်ႉႁိုဝ် ႁႄႉဝႃႈၼၼ်။ မၼ်းၸၢႆးၵေႃႈ ၼႆႉၵေႃႈ တွပ်ႇၵႂႃႇဝႃႈ တၢင်းသုတ်း ႁဝ်းၵေႃႈတေလႆႈယွမ်းႁပ်ႉၽိတ်းဢွၼ်တၢင်းၵွၼ်ႇ။ မႃးႁဝ်းၽိတ်းႁိုဝ်ဢမ်ႇၽိတ်း ႁႂ်ႈလႆႈယွမ်းႁပ်ႉၽိတ်းဝႆႉၵွၼ်ႇ။ ထႅင်ႈလွင်ႈၼိုင်ႈ လူဝ်ႇႁႃၶူဝ်းတွၼ်ႈဢၼ်ၶိုၵ်ႉၶႅမ်ႉသေ မႃးဢွၼ်ဝၼ်း။ သိူဝ်ႈၶူဝ်းႁၢင်ႈလီႁၢင်ႈလဝ်း သိူဝ်ႈၶူဝ်းၸိူဝ်းၼႆႉ ပဵၼ်ၽူႈယိင်းၶဝ်လႆႈၸႂ်သေပိူၼ်ႈ။ ႁဵတ်းၼၼ်သေ မၼ်းၸၢႆးၵေႃႈ ၸင်ႇၼင်ႈလပ်းတီႈၼႆႈႁေယဝ်ႉ။ မိူဝ်ႈယၢမ်းၼင်ႇၼၼ်ၵူၺ်းၼင်ႇၵဝ်ႇ ၼၢင်းသိူဝ်းမၼ်းၵေႃႈ ၸင်ႇလႆႈမႃးငွၵ်ႈတူၺ်းမၼ်းၸၢႆးထႅင်ႈၵမ်းၼိုင်ႈ။ မၼ်းၼၢင်းၵေႃႈ ႁၼ်ဝႃႈ ၸၢႆးသိူဝ်းမၼ်းၼွၼ်းလပ်းယဝ်ႉၼႆလႄႈ ၸင်ႇလႆႈဢဝ်ၽႃႈႁူမ်ႇၼၼ်ႉမႃးပၼ်မၼ်းၸၢႆး ၽႃႈလၢႆးၶီႈမူဝႃႈၼၼ်ၼႃႇ။ ယဝ်ႉၵေႃႈ မႃးႁူမ်ႇပၼ်မၼ်းၸၢႆးလွႆးလွႆးဝႃႈၼၼ် ၵူဝ်မၼ်းၸၢႆးတိုၼ်ႇၼႆၵေႃႈ တီႈပိူၼ်ႈ ယဝ်ႉၵေႃႈ မႃးပၢၵ်ႇၶူၼ်ႁူဝ်ၸၢႆးသိူဝ်းမၼ်းသေ လၢတ်ႈယူႇႁင်းၵေႃႉလဵဝ်မၼ်းဝႃႈ ယွၼ်ႉပိူဝ်ႈၼႃႈတႃႁၢင်ႈလီဢွၼ်ႇသူၼႆႉလႄႈ ႁဝ်းထိုင်တေလႆႈၸႂ်သူ။ မိူဝ်ႈယၢမ်းၼင်ႇၼၼ်ၵူၺ်းၼင်ႇၵဝ်ႇ ၸၢႆးသိူဝ်းမၼ်းၵေႃႈ ၸင်ႇလႆႈလၢၵ်ႈဢဝ်မိုဝ်းမၼ်းၼၢင်းသေ မႃးၼွၼ်းၵွတ်ႇဝႆႉၼႆယဝ်ႉ။ ႁိုဝ်ႁိုဝ် ႁဵတ်းသင်ၼၼ်ႉမႃး။ ယၢမ်းၼၼ်ႉ မၼ်းၸၢႆးၵေႃႈ ၸင်ႇလၢတ်ႈယူႇဝႃႈ ၶႂၢင်းပၼ်ႁဝ်းဢိတ်းၼိုင်ႈၼႃႇ ႁၵ်ႉဢိူၺ်း ႁဝ်းၽိတ်းၵႂႃႇယဝ်ႉ။ ယဝ်ႉ သူၽိတ်းဢီႈသင်လၢႆလၢႆလႃႇ ဢႅပ်ႇပေႃးၼၼ်။ ႁဵတ်းၼၼ်ႁဵတ်းၼႆသေ ၶိုၼ်းၼိုင်ႈၵေႃႈ ပူၼ်ႉၵႂႃႇႁေယဝ်ႉ။ ႁဵတ်းၼၼ်သေ ထိုင်ၵၢင်ၼႂ်မိူင်းလႅင်းမႃး ၸင်ႇလႆႈမီးၵႃးၵႃႈၶၼ်ယႂ်ႇဝႃႈလမ်းၼိုင်ႈ မႃးႁပ်ႉမၼ်းၸၢႆး။ ယၢမ်းၼင်ႇၼၼ် ၼၢင်းသိူဝ်းမၼ်းၵေႃႈ ၼဵတ်ႈႁႄႉၵၢင်ႈမၼ်းၸၢႆးၵမ်းလဵဝ်။ ႁိူၺ်း ယႃႇပေၶဝ်ႈမႃးႁႃႁဝ်းၼႃႇ သူပဵၼ်ၽႂ်လႃႇၼႆ။ မၼ်းၸၢႆးၵေႃႈ ၸင်ႇလၢတ်ႈဝႃႈ ႁဝ်းပဵၼ်ၵူၼ်းၸုမ်းလဵဝ်ၵၼ်ၵူၺ်းၼႆ ယႃႇပေမႆႈၸႂ်။ ၶၢဝ်းယၢမ်းၼၼ်ႉ ၵူၼ်းႁဵတ်းၵၢၼ်ၸိူဝ်းၼႆႉ ၸင်ႇလၢတ်ႈဝႃႈ မႄႈလဵင်ႉလူင်ႁဝ်း ႁဝ်းမႃးႁပ်ႉပေႃႈလဵင်ႉဢွၼ်ႇလႄႈ တင်းၶုၼ်ယိင်းဢွၼ်ႇ ပွၵ်ႈမိူဝ်းတီႈႁိူၼ်းၼႆၶႃႈဝႃႈ။ ၸိူင်ႉၼၼ်ၵေႃႈ ၸၢင်ႈတေပႂ်ႉထိုင်ယၢင်ႇ ၶိုၼ်ႈၵႃးၵမ်းလဵဝ်ႁေလႄႈ သေ ၶဝ်တင်းသွင်ၵေႃႉၵေႃႈ ၸင်ႇလႆႈၵျွၵ်းၶိုၼ်ႈၵႃးၵမ်းလဵဝ်ယူႇယဝ်ႉ။ ယၢမ်းၼင်ႇၼၼ် မၼ်းၼၢင်းၵေႃႈ ၸင်ႇလႆႈထၢမ်ၸၢႆးသိူဝ်းမၼ်းဝႃႈ မူႇၸုမ်းႁဝ်းတေၵႂႃႇတီႈလႂ်လႃႇၼႆ။ ႁဝ်းၵေႃႈမိူဝ်းထူပ်းမႄႈႁဝ်းၵူၺ်းဢေႃႈ ၸၢင်ႈတေၵႂႃႇလႂ်။ ႁဝ်းတေမိူဝ်းထူပ်းပေႃႈမႄႈၶဝ်ၼႆ ႁဝ်းၼႆႉမႃး ၶၵ်ႉတွၼ်ႈၼႆႉ ႁဝ်းၼႆႉ ႁဝ်းၼႆႉသွင်ၵေႃႉၼႆႉမႃး။ ႁဵတ်းၼၼ်သေ တွၼ်ႈတႃႇမႄႈၸၢႆးသိူဝ်းမၼ်းၵေႃႈ ၸင်ႇလႆႈမႃးပႂ်ႉႁပ်ႉတွၼ်ႈလုၵ်ႈပႂ်ႉမႂ်ႇယူႇယဝ်ႉ။ ၶၢဝ်းယၢမ်းၼၼ်ႉ ၵႃးၶဝ်ၵေႃႈ ၸင်ႇလႆႈႁွတ်ႈမႃးထိုင်တီႈၼႆႈ။ မၼ်းၼၢင်းလူင်းၵႃးမႃးၵေႃႈ မႄႈပႃႈၼႆႉ ၼႅတ်ႈႁပ်ႉတွၼ်ႈမၼ်းၼၢင်းၵမ်းလဵဝ်။ ဢူဝ်းႁူဝ်း ယိင်းဢွၼ်ႇဢိူၺ်း ႁၢင်ႈလီႁၢင်ႈလဝ်းဝႆႉၼင်ႇၵဝ်ႇလႃႇၼႆႉ။ ႁိူဝ်း လူဝ်ႇႁၢင်ႈႁႅၼ်းၶူဝ်းတွၼ်ႈၸိူင်ႉၼႆမႃးၵေႃႈလႆႈ ႁႃႉၼင်ႇၵၼ်ၵူၺ်းသေ လႆႈၶဝ်ႈမိူဝ်းတၢင်းၼႂ်းသေၵွၼ်ႇ ပေႃးၼၼ်ၵေႃႈ။ ၼၼ်သေ ၶဝ်တင်းသွင်ၵေႃႈ ၸင်ႇလႆႈၶဝ်ႈမိူဝ်းတီႈတၢင်းၼႂ်း ဢေႃႈ တင်းသၢမ်မိူဝ်းတေႃႇ။ မႃးလႄႈ မႃးၼင်ႈသေၵွၼ်ႇလႄႈ ယိင်းဢွၼ်ႇဢိူၺ်း။ မႄႈပႃႈၼႆႉၵေႃႈ ၸင်ႇလၢတ်ႈဝႃႈ ယိင်းဢွၼ်ႇၼႆႉ ႁၢင်ႈလီႁၢင်ႈလဝ်း ပေႃးပဵၼ်တႄႉၼႆ လုၵ်ႈၸၢႆးႁဝ်းၼႆႉၵေႃႈ ႁိုဝ်ၵႂႃႇဢဝ်မႃးၵေႃႈ ဢမ်ႇႁူႉၼႆ။ ဢေႃႈ ၶႂၢင်းပၼ်ဢိတ်းၼိုင်ႈ တႄႇဝႃႈၼႆႉ ယိင်းဢွၼ်ႇၼႆႉ ႁၢင်ႈလီၼႃႇ ၵိုင်ႇတၢၼ်ႇၼႃႇ တင်းလုၵ်ႈၸၢႆးႁဝ်းၼႃႇၼႆဢေႃႈ။ ယၢမ်းၼၼ်ႉ မႄႈပႃႈၼႆႉၵေႃႈ ၸင်ႇထၢမ်မၼ်းၼၢင်းဝႃႈ သူၸၼ်ႉဢီႈသင်မႃးၼႆယူႇ။ ဢေႃႈ 10 တၼ်းၼႆႉတႄႉ ၶႃႈတူၵ်းမူတ်းၶႃႈဢေႃႈ မႄႈပႃႈ။ မိူဝ်ႈလဵဝ်ၼႆႉ ႁဵတ်းၵၢၼ်ယူႇတီႈလႂ်ၼၼ်ႉ ပေႃးၼႆ။ ၼၢင်းၵေႃႈ ၸင်ႇလႆႈတူၺ်းၵႂႃႇၼႃႈၸၢႆးသိူဝ်းမၼ်းသေ လၢတ်ႈဝႃႈ မိူဝ်ႈလဵဝ်ၼႆႉ ယွၼ်းဢွၵ်ႇၵၢၼ်ယဝ်ႉၶႃႈ၊ ႁႃၵၢၼ်ဝႆႉယူႇၶႃႈဢေႃႈ၊ ဢမ်ႇမီးၼႃႈၵၢၼ်မိူဝ်ႈလဵဝ်ၼႆႉ။ ပႃႈၼႆႉၵေႃႈ ၸင်ႇလၢတ်ႈဝႃႈ ပေႃႈလဵင်ႉလူင်သူၼၼ်ႉၵေႃႈ မီးတႃႇမေႃတူၺ်းယဝ်ႉႁႃႉ ထၢင်ႇတႄႉ ၵူၼ်းလီလီၸိူင်ႉၼင်ႇသူၼႆႉ လိုပ်ႈဢွၵ်ႇၵႂႃႇမေႃႈ။ မၼ်းၼၢင်းၵေႃႈ ၸင်ႇလၢတ်ႈဝႃႈ လႅပ်ႈတေပဵၼ်ၼၼ်ယဝ်ႉၶႃႈ မႄႈပႃႈဢိူၺ်း။ တီႈၸၢႆးသိူဝ်းမၼ်းလၢတ်ႈသင် သမ်ႉပေႃးဢမ်ႇၶဝ်ႈဢွၵ်ႇ ယွၼ်ႉပိူဝ်ႈမၼ်းလိုပ်ႈဢွၵ်ႇၼၢင်းသိူဝ်းမၼ်းၼၼ်ႉၶႃႈၼႃႇၼႆ။ တႄႉမၼ်း မိူဝ်ႈၽွင်းယၢမ်းၼၼ်ႉ မိူၼ်ၼၢင်းသိူဝ်းမၼ်းလၢတ်ႈတီႈၵူၼ်းႁဵတ်းၵၢၼ်ၼႆႉဝႃႈ မၼ်းလႆႈၸႂ်ပေႃႈလဵင်ႉၶဝ်ၼႆၼၼ်ႉ ၸၢႆးလႆႈမႃးငိၼ်းမႅၼ်ႈလႄႈ ပဵၼ်ဢၼ်ငိၼ်းၸူမ်းတီႈၼႂ်းၸႂ်သေ ၶဝ်လႆႈၸႂ်ႁဝ်းၼႆႁႃႉၼႆမႃး။ ၸၢႆးငိၼ်းၸူမ်းၼႃႇ ဢႃးလၢႆးယဝ်ႉလႄႈ ၸၢင်ႈလၢတ်ႈဢီႈသင်သေ လူင်းၵႂႃႇၵႃႈပဵၼ် ႁဝ်းတေယွၼ်းတဵတ်ႇဝႆႉ ၶႅဝ်သမ်ႉၶဝ်ၸိူင်ႉႁိုဝ်လႃႇၼႆ လႆႈလၢတ်ႈၶေႃႈၵႂၢမ်းဢီႈသင် တီႈဢွၼ်တၢင်းၶဝ်။ မၼ်းၸၢႆးသမ်ႉလၢတ်ႈဢွၵ်ႇၶိုၼ်ႈမႃးဝႃႈ ႁၢင်ႈႁႅၼ်းၶူဝ်းသူဢွၵ်ႇၵၢၼ်ယဝ်ႉလႃႈ။ မၼ်းၸၢႆးၵေႃႈ ၸင်ႇလၢတ်ႈဝႃႈ ႁိုဝ် ၵဝ်လၢတ်ႈဢီႈသင်ၵႂႃႇၼႆမႃး ၵွႆၶီႈယဝ်ႉႁိုဝ်လႃႇၵဝ်။ တႄႉမၼ်း ၽွင်းယၢမ်းၼၼ်ႉ မၼ်းၸၢႆးဢမ်ႇလႆႈတင်ႈၸႂ်လၢတ်ႈၶေႃႈၵႂၢမ်းဢၼ်ၼႆႉသေဢိတ်း ပိူဝ်ႈမၼ်းၸၢႆးၸူမ်းသိူဝ်းၼၼ်ႉလႄႈ လႆႈလၢတ်ႈဢွၵ်ႇၵူၺ်း။ ၵွႆၶီႈယဝ်ႉႁိုဝ်လႃႇၼၼ်ႉ ပဵၼ်သင်လႄႈ ႁဝ်းလၢတ်ႈၵႂႃႇၸိူင်ႉၼႆလႃႇဢေႈ။ ၵႃႈမၼ်းၸၢႆးၵေႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ် လႆႈလၢတ်ႈယဝ်ႉလူးၼေႃႈ၊ ၵႂၢမ်းလႆႈလၢတ်ႈယဝ်ႉ ဢမ်ႇၶိုၼ်းၶိုၼ်ႈ မၼ်းဝႃႈၼႆ။